ထီႉသွင်ၼႆႉ တႃႇၶႂ်ႈႁူႉပိုၼ်းတႆးၶႃႈ၊ တႃႇၶႂ်ႈႁူႉပိုၼ်းတႆး။ ပေႃးယဝ်ႉၵႂႃႇၵႃႈၼႆႉဢႃႈ ပေႃးဢင်းၵိတ်ႉၶႃႈလႅၼ်ႇ ၶႃႈၶႅမ်ႉဢဝ်ၼႆ ၶႃႈဢၼ်တေၵႂႃႇလဵပ်ႈႁဵၼ်းတီႈမိူင်းၼွၵ်ႈၼၼ်ႉၼႃႇ၊ ဢၼ်ၵႂႃႇလဵပ်ႈႁဵၼ်း လွင်ႈပၢႆးႁဵတ်းၵၢၼ်ၼႃႇ လွင်ႈသင် ဢၼ်ပႅၵ်ႇပိူင်ႈၵၼ်တင်းမိူင်းႁဝ်းၼၼ်ႉၼႃႇ။ ပေႃးလဵပ်ႈႁဵၼ်းႁူႉမႃးႁၼ်မႃးၼႆ ၶႃႈၶႂ်ႈမႃးၸွႆႈတီႈဝၢၼ်ႈ မႃးၸွႆႈတီႈဝၢၼ်ႈၼႆႉ ႁႂ်ႈဝၢၼ်ႈမႃးၶိုၼ်ႈၼႃႇ။ ႁႂ်ႈပေႃးလႅၵ်ႈလၢႆႈၼႆ ဢၼ်မိူဝ်ႈပူၼ်ႉမႃးၸိူဝ်းၼၼ်ႉ ဢၼ်ၵဝ်ႇၵဝ်ႇၸိူဝ်းၼၼ်ႉ ပေႃးၸွႆႈဝၢၼ်ႈႁႂ်ႈၶိုၼ်ႈယႂ်ႇယဝ်ႉၼႆ ၶႃႈၶႂ်ႈၸွႆႈႁႂ်ႈမိူင်းႁဝ်း မိူင်းၶႃႈယူႇၼၼ်ႉၶိုၼ်ႈယႂ်ႇ။ ပေႃးၶိုၼ်ႈမိူင်းၶိုၼ်ႈယႂ်ႇယဝ်ႉၼႆ ၶႂ်ႈၸွႆႈၼင်ႇ လႄႈမိူင်းတႆးပတ်းပိုၼ်ႉတင်းသဵင်ႈၶိုၼ်ႈယႂ်ႇၶႃႈ။ လိၵ်ႈဢင်းၵိတ်ႉၼႆႉၵေႃႈ ၶႂ်ႈဝႃႈၶႅမ်ႉၶႃႈ။ သေၵေႃႈ ၶႃႈၵေႃႈ ဢၼ်ၼႆႉ ၶႂ်ႈဢွၵ်ႇမႃးၶႅမ်ႉ လွင်ႈလဵပ်ႈႁဵၼ်းဢင်းၵိတ်ႉၼႆႉ လႄႈၵေႃႈ လွင်ႈပိုၼ်း ၸိူဝ်းၼႆႉ ၼႂ်းဢၼ်ႁဝ်းသွၼ်ယူႇမိူဝ်ႈလဵဝ် ၽိင်ႈပိူင်ပၢၼ်မႂ်ႇၼႆႉ လႆႈသွၼ်ဢၼ်ၼႆႉမႃးၼႆႉ လႆႈႁူႉမႃးလွင်ႈလၢႆးယူႇလၢႆးသဝ်း ၸူဝ်ႈပၢၼ်ၵူၼ်းႁဝ်း ၵိူတ်ႇပဵၼ်ၵူၼ်းမႃးၵေႃႉၼိုင်ႈၼႆႉ တႃႇသုမ်းၸိူင်ႉၼႆ တႃႇမျၢတ်ႈၼႃႇ ၵေႃႈႁူႉၶိုၼ်ႈမႃး တီႈႁိုဝ်ယူႇ ၼႂ်းၵႄႈၵၢင် ၵူၼ်းတင်းၼမ်ၸိူင်ႉၼႆ။ ဢၼ်လႅၵ်ႈလၢႆႈတႄႉ မိူၼ်ၸိူင်ႉၼင်ႇ ယူႇႁိူၼ်းၵေႃႈ တိတ်းၾူၼ်းႁႃႉ ယၢင်ႇၸိူင်ႉၼႆၵေႃႈ ႁဝ်းမႃးယူႇၼႆၼႆ ႁဝ်းဢမ်ႇလႆႈလဵၼ်ႈၾူၼ်းၼေႃႈ ႁဝ်းဢမ်ႇလႆႈၵပ်းသိုပ်ႇလူၵ်ႈတင်းၼွၵ်ႈ။ ဢေႃႈၶႃႈ ၸိူင်ႉၼၼ်ၵေႃႈ ႁဝ်းလႆႈလႅၵ်ႈလၢႆႈတူဝ်ႁဝ်းမႃး ယဝ်ႉၵေႃႈ မိူၼ်ၸိူင်ႉၼင်ႇ ႁုင်ၽၵ်းဢႃႉ ယၢင်ႇၸိူင်ႉၼႆၵေႃႈ မေႃမႃး ႁူႉမႃး။ ယဝ်ႉၵေႃႈ လွင်ႈၵၢၼ်လၢတ်ႈဢင်းၵိတ်ႉၸိူင်ႉၼႆတႄႉ ၶႅၼ်းမႃးလိူဝ်ၵဝ်ႇတႄႉတႄႉၶႃႈ။ ဢေႃႈၶႃႈ။ ၽႃႇသႃႇထႆး ယဝ်ႉၵေႃႈ ၵႂၢမ်းမၢၼ်ႈ တီႈပိူၼ်ႈ တီႈၼႆႈ ၶဝ်ၸႂ်ႉတင်းၼမ်ၶႃႈ၊ ၽႃႇသႃႇထႆး ၽႃႇသႃႇမၢၼ်ႈ ဢင်းၵိတ်ႉ ၶႄႇ ၸိူဝ်းၼႆႉ။ ၸွမ်းၼင်ႇဢၼ်ၶႃႈလႆႈ မိူၼ်ဝႃႈ မၼ်းၶိုၼ်ႈယႂ်ႇမႃး တင်ႈတႄႇၶႃႈတႄႉ ၸဝ်ႈၶႃႈမႃးတီႈၼႆႈၼႆႉ ဢင်းၵိတ်ႉၶႃႈၵေႃႈ လီမႃး ၶႅမ်ႉမႃး လိူဝ်သေၵဝ်ႇ တႄႉတႄႉဝႃႈဝႃႈ လႆႈပွင်ႇၸႂ်ဝႃႈ ပေႃးႁဵၼ်းဢင်းၵိတ်ႉၼႆႉ မၼ်းပဵၼ်ၸိူင်ႉႁိုဝ် ၸိူင်ႉၼႆ။ လႅၵ်ႈလၢႆႈမႃးတင်းၼမ်ၶႃႈ။ မိူၼ်ဝႃႈ မိူဝ်ႈႁဝ်းယူႇတီႈႁိူၼ်း မိူဝ်ႈႁဝ်းယူႇတီႈၵျွင်းႁဝ်း မိူၼ်ဝႃႈ ႁဝ်းဢမ်ႇလႅၵ်ႈလၢႆႈသင်၊ မိူၼ်ႁဝ်းလဵၼ်ႈၵေႃႉ ဢူၺ်းၵေႃႉႁဝ်းၵေႃႈ ႁဝ်းတႅပ်းတတ်းဝႃႈ ဢူၺ်းၵေႃႉၵေႃႉၼႆႉ ႁဝ်းဢမ်ႇၶႂ်ႈလဵၼ်ႈၵေႃႉ ၵေႃႉၼႆႉ ဢမ်ႇၶႂ်ႈလဵၼ်ႈၵေႃႉ ၸိူင်ႉၼႆ။ ပေႃးႁဝ်းမႃးတီႈၼႆႈ ႁဝ်းပဵၼ်မူႇပဵၼ်ၸုမ်းလဵၼ်ႈၵေႃႉ ၸိူင်ႉၼႆ လႅၵ်ႈလၢႆႈမႃး။ ၸၼ်ႉၼႆႉတႄႉ ၵပ်းတၢၼ်ႇလႆႈၶႃႈ။ ၼင်ႇ ၵူၼ်းယၢမ်ႈႁဵၼ်းၸိူဝ်းၼႆႉၵေႃႈ မႃးႁဵၼ်းၵေႃႈမီးၶႃႈ။ ၵူၼ်းဢွင်ႇၸၼ်ႉ 10 မႃးႁဵၼ်းၵေႃႈမီးၶႃႈ။ ဢႃႇယုၵေႃႈ တႅပ်းတတ်းဝႆႉၶႃႈ။ ၼႂ်းၼိုင်ႈဝၼ်း ၵၢၼ်ႁဵၼ်းႁဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈပၢႆးၸဝ်ႉၼႆႉ ထႃႈ 2 လိူၼ်လႅၵ်ႈယဝ်ႉၼႆႉ ႁဝ်းတေႁဵၼ်း ၵရႅမ်ႇမႃႇ။ ၵရႅမ်ႇမႃႇၼႆႉ ပဵၼ်ပိူင်ၶွင်ထႅဝ်လိၵ်ႈ။ ယဝ်ႉၵေႃႈ ႁဝ်းတေမီး ဢိၼ်ႇထႃႇၶျဵင်ႇ။ ဢိၼ်ႇထႃႇၶျဵင်ႇၼႆႉ မၼ်းတေပဵၼ် မိူၼ်ၼင်ႇ ဢုပ်ႇၵၼ် ၽိုၵ်းလၢတ်ႈ ၸိူင်ႉၼႆၶႃႈ။